ႁဝ်း ႁွတ်ႈထိုင်တီႈလႂ် ဢွၼ်ၵၼ်ၶႆႈသႂ်ႇ ဝူၼ်ႉသႂ်ႇတူၺ်းလႄႈ ၶုၼ်သႂ်လႆႈလႄႈ ၶၢႆႉၵူႈတၢင်း သူဢမ်ႇမၼ်ႈ ဢမ်ႇပႆတၼ်းတူၵ်းၼႆ သူဢမ်ႇလူၵ်ႈ ဢမ်ႇပႆၶိုၼ်ႈၵွၼ်ႇ သူဢမ်ႇဢသၢၵ်ႈ ဢမ်ႇပႆသုတ်းၼႆ ဢွၼ်ၵၼ်မႃး ပႆသွင်ႇၵၼ်သဵၼ်ႈတၢင်း သဵၼ်ႈတၢင်းဢၼ်သိုဝ်ႈတေႃႇ ဢၼ်ဢမ်ႇမီး ဢၼ်ၵူတ်ႇ ဢၼ်ငေႃးလႄႈ သိုဝ်ႈလီၼႃႇ။ ယေႇသုပဵၼ်သဵၼ်ႈတၢင်း ဢၼ်ဢွၼ်သူင်ႇတႄႇတၢင်း ႁႂ်ႈႁဝ်းၶႃႈႁွတ်ႈထိုင် မိူင်းၽြႃးၶျၢမ်းသႃႇဢေႃႈ။ သဵၼ်ႈတၢင်းလေႃးၵႃႉ တဵမ်ဝႆႉလေႃးၽ တေႃးသ မေႃးႁ ဢၼ်ဢမ်ႇလီ ၸုၵ်းလီၸုၵ်းပႅတ်ႈဝႆႉၼၼ်ႉပႆလႄႈ ပႆၵႂႃႇၼႂ်းသဵၼ်ႈတၢင်းၵၢင်ႁၢဝ် ၵွၼ်ႇပႆၼႂ်းသဵၼ်ႈတၢင်းသဝ်း ယေႇသုသဝ်းၽႃႈၼႄပၼ်ၼမ် လႆႈမီးယူႇတဵမ်ဝႆႉတၢင်းၼႆႉ ၼႂ်းႁူဝ်ၸႂ် ပႆသွင်ႇၼႂ်းသဵၼ်ႈတၢင်း သဵၼ်ႈတၢင်းဢၼ်သိုဝ်ႈတေႃႇ ဢၼ်ဢမ်ႇမီး ဢၼ်ၵူတ်ႇ ဢၼ်ငေႃးလႄႈ သိုဝ်ႈလီၼႃႇ။ ယေႇသုပဵၼ်သဵၼ်ႈတၢင်း ဢၼ်ဢွၼ်သူင်ႇတႄႇတၢင်း ႁႂ်ႈႁဝ်းၶႃႈႁွတ်ႈထိုင် မိူင်းၶျၢမ်း ၶျၢမ်းသႃႇဢေႃႈ။ ပႆသွင်ႇၼႂ်းသဵၼ်ႈတၢင်း သဵၼ်ႈတၢင်းဢၼ်သိုဝ်ႈတေႃႇ ဢၼ်ဢမ်ႇမီး ဢၼ်ၵူတ်ႇ ဢၼ်ငေႃးလႄႈ သိုဝ်ႈလီၼႃႇ။ ယေႇသုပဵၼ်သဵၼ်ႈတၢင်း ဢၼ်ဢွၼ်သူင်ႇတႄႇတၢင်း ႁႂ်ႈႁဝ်းၶႃႈႁွတ်ႈထိုင် မိူင်းၵၢင်ၶျၢမ်းသႃႇဢေႃႈ။ ႁႂ်ႈႁဝ်းၶႃႈႁွတ်ႈထိုင် မိူင်းၵၢင်ၶျၢမ်းသႃႇဢေႃႈ။ မိူဝ်ႈႁဝ်းၶႃႈဢွၵ်ႇတႃပႆတၢင်းၼၼ်ႉၸိုင် ႁဝ်းၶႃႈလူဝ်ႇႁူႉသဵၼ်ႈတၢင်းသၢႆတႃယူႇၶႃႈၼေႃႈ။ ပေႃးႁဝ်းၶႃႈဢမ်ႇႁူႉသဵၼ်ႈတၢင်းမၼ်းဝႃႈၼႆၸိုင် ႁဝ်းၶႃႈၸၢင်ႈမေႃၵႂႃႇၽိတ်း။ ပေႃးပႆၽိတ်းတၢင်းၼႆ တေပဵၼ်ၵႂႃႇၸိူင်ႉႁိုဝ်။ ႁဝ်းၶႃႈတေဢမ်ႇႁွတ်ႈဢမ်ႇထိုင်လႆႈ တီႈဢၼ်ႁဝ်းၶႃႈၶႂ်ႈၵႂႃႇ ၶႂ်ႈႁွတ်ႈၶႂ်ႈထိုင်ၼၼ်ႉၶႃႈ။ ပေႃးၽိတ်းတၢင်းၼႆ ႁွတ်ႈၵႂႃႇၽႅဝ်ၵႂႃႇတီႈလႂ်ၵေႃႈဢမ်ႇႁူႉယဝ်ႉ၊ တေမီးတၢင်းဢၼ်ယၢပ်ႇၸႂ်ၶၢၼ်ၸႂ်ၶႃႈၼေႃႈ။ ႁဝ်းၶႃႈယၢမ်ႈႁူႉယၢမ်ႈႁၼ်ယၢမ်ႈငိၼ်းၶႃႈၼေႃႈ။ ၵူၼ်းမၢင်ၵေႃႉ ၵႂႃႇၼႂ်းႁူၺ်ႈၼႂ်းထိူၼ်ႇ ၵႂႃႇၽိတ်းတၢင်း ဢမ်ႇႁူႉဢမ်ႇႁၼ်သဵၼ်ႈတၢင်းလႄႈ ႁၢႆၵႂႃႇၼႂ်းႁူၺ်ႈၼႂ်းထိူၼ်ႇ ၶိုၼ်ႈလွႆလူင်းလွႆ ဢမ်ႇၸၢင်ႈၶိုၼ်းမိူဝ်း ဢမ်ႇႁူႉသဵၼ်ႈတၢင်းဢၼ်တေၶိုၼ်းမိူဝ်း ဢမ်ႇမီးၶဝ်ႈၼမ်ႉတၢင်းၵိၼ် ဢိုပ်းယၢၵ်ႇသေလႄႈ တၢႆၼႂ်းႁူၺ်ႈၼႂ်းထိူၼ်ႇၼႆၵေႃႈ ယၢမ်ႈႁူႉယၢမ်ႈငိၼ်းယၢမ်ႈႁၼ်ယူႇၶႃႈၼေႃႈ။ ၵေႃႉဢၼ်ႁူႉသဵၼ်ႈတၢင်းသေလႄႈ ပႆၵႂႃႇၼၼ်ႉ မၼ်းတေဢမ်ႇႁၢႆလၢႆ၊ မၼ်းတေႁူႉသဵၼ်ႈတၢင်း တေႁွတ်ႈတေၽႅဝ်ၵႂႃႇၵႃႈတီႈလႂ်၊ မၼ်းႁူႉသဵၼ်ႈတၢင်းဢၼ်မၼ်းတေၵႂႃႇ သဵၼ်ႈတၢင်းဢၼ်တေၶိုၼ်းမိူဝ်း။ ပေႃးႁူႉၼႆ ဢမ်ႇလႆႈၵူဝ်ၶႃႈၼေႃႈ ပီႈၼွင်ႉၶဝ်။ တၢင်းဢၼ်ၽိတ်းတၢင်းၼႆႉ လႆႈၵူဝ်တႄႉတႄႉၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈမီးဝႆႉ ၵတိသၸ်ႉၸႃႇတေႃႇမၼ်းၸဝ်ႈ တီႈႁဝ်းၶႃႈဝႆႉဝႃႈ မၼ်းၸဝ်ႈတေၼႄပျႃးသဵၼ်ႈတၢင်းဢၼ်လီဢၼ်ငၢမ်း ပုၼ်ႈႁဝ်းၶႃႈ ဝႃႈၼႆၶႃႈဝႃႈၼေႃႈ။ ပေႃးၽတ်းတူၺ်းၵႃႈၼႂ်း ကျမ်းသႃႇလႃႇ မၢႆ 25 ၶေႃႈ 12 ၼၼ်ႉၸိုင် မီးဝႆႉဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸၢင်ႈရူဝ်ႇသေႇၵူဝ်ယမ် ထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈတၵ်းၼႄပျႃးသဵၼ်ႈတၢင်း ဢၼ်မၼ်းလီလိူၵ်ႈၵဵပ်းဢဝ်ၼၼ်ႉ တီႈမၼ်းၼၼ်ႉတီႈၶႃႈဢေႃႈ ဝႃႈၼႆၶႃႈ။ ၽူႈလႂ်ၽႂ်သေဢမ်ႇဝႃႈ ၵေႃႉဢၼ်ရူဝ်ႇသေႇၵူဝ်ယမ် ထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ထႃႇဝရႃႉၽြႃးပဵၼ်ၸဝ်ႈ တၵ်းၼႄပျႃးသဵၼ်ႈတၢင်းဢၼ်လီဢၼ်ငၢမ်း ဢၼ်မၼ်းတေလႆႈလိူၵ်ႈၵဵပ်းဢဝ် မၼ်းတေလႆႈပႆ တေလႆႈၵႂႃႇ တေလႆႈၸွမ်းၼၼ်ႉၶႃႈဢေႃႈ ဝႃႈၼႆယူႇၶႃႈ။ သဵၼ်ႈတၢင်းဢၼ်လီဢၼ်ငၢမ်း သဵၼ်ႈတၢင်းဢၼ်တေႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇ သဵၼ်ႈတၢင်းဢၼ်တေႁႂ်ႈႁဝ်းၶႃႈၶိုၼ်ႈယႂ်ႇမႂ်ႇသုင် သဵၼ်ႈတၢင်းဢၼ်ႁဝ်းၶႃႈတေလွတ်ႈၽေးၶဵၼ် သဵၼ်ႈတၢင်းဢၼ်တေႁဵတ်းႁႂ်ႈႁဝ်းၶႃႈမၢၵ်ႈမီးလီပဵၼ် သဵၼ်ႈတၢင်းဢၼ်တေႁဵတ်းႁႂ်ႈႁဝ်းၶႃႈလွတ်ႈမိူင်းငရၢႆးလႄႈ ၵတ်းယဵၼ်ၶျၢမ်းသႃႇၼၼ်ႉ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈတေၼႄပျႃးသဵၼ်ႈတၢင်း ပုၼ်ႈႁဝ်းၶႃႈ ဝႃႈၼႆၶႃႈဝႃႈဢေႃႈ။ ၵူၼ်းၵေႃႉလႂ် တေလႆႈႁၼ်သဵၼ်ႈတၢင်း ဢၼ်ၽြႃးပဵၼ်ၸဝ်ႈၼႄပျႃးၼၼ်ႉၶႃႈလႃႇ။ ပဵၼ်ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃး ဝႃႈၼႆၶႃႈ။ ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃး။ ပီႈၼွင်ႉၶဝ် ၸွင်ႇႁဝ်းၶႃႈပဵၼ်ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃးပဵၼ်ၸဝ်ႈယူႇၶႃႈႁိုဝ်။ ထႃႇဝရႃႉၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈပဵၼ်ၽြႃးႁဝ်းၶႃႈ၊ ပဵၼ်ၸဝ်ႈပဵၼ်ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး၊ ပဵၼ်ၸဝ်ႈပဵၼ်ၽြႃးဢၼ်ဢုပ်ႉပိူင်ႇတူဝ်ၶိင်းၶၼ်ႇထႃႇ ၼိူဝ်ႉၼင် တူဝ်ၸႂ် ဢသၢၵ်ႈ ဝိၺိၺ်ႇႁဝ်းၶႃႈ၊ ပဵၼ်ၽြႃးဢၼ်မီးမုၼ်ၽုင်းဢႃႇၼႃႇ ၵႃႈၼိူဝ်သူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ ထုၵ်ႇလီႁူႉၸၵ်းၽြႃးပဵၼ်ၸဝ်ႈၵူၺ်းဢမ်ႇၵႃး၊ ထုၵ်ႇလီမီးတၢင်းဢၼ်ရူဝ်ႇသေႇၵူဝ်ယမ်မၼ်းၸဝ်ႈ၊ ထုၵ်ႇလီယုၵ်ႉယွင်ႈယွင်ႈယေႃးမုၼ်ၵုင်ႇမၼ်းၸဝ်ႈ၊ ထုၵ်ႇလီႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈယူႇၶႃႈဢေႃႈ။ ၽူႈလႂ်ၽႂ်သေဢမ်ႇဝႃႈ ဢၼ်ဝႃႈၼၼ်ႉ ၵူႈၵေႃႉၶႃႈၼေႃႈ၊ ၵူၼ်းၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၶႄႇ ၶၢင် ယၢင်း တႆး ၸၢဝ်းၶိူဝ်းမဵဝ်းလႂ်သေဢမ်ႇဝႃႈ ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃး ႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈၼၼ်ႉ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢွၼ်သူင်ႇၼႄတၢင်း ႁႂ်ႈလႆႈၵၢင်းလွတ်ႈၽေးၶဵၼ် ၵူႈၸိူဝ်ႉၵူႈမဵဝ်းၵူၺ်းဢမ်ႇၵႃး၊ လႆႈၶၢမ်ႇတၢင်းဢၼ်ထႃႇဝရႃႉၽြႃးပဵၼ်ၸဝ်ႈ ဢွၼ်သူင်ႇၼႄတၢင်း ႁႂ်ႈလႆႈၵႂႃႇလီမႃးႁွတ်ႈ၊ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ၊ ႁႂ်ႈလႆႈမီးၸူဝ်ႈတႃႇဢသၢၵ်ႈ ဢၼ်ၸူမ်းသိူဝ်းမူၼ်ႈပျေႃႇ ၶိုၼ်ႈယႂ်ႇမႂ်ႇသုင်ၼၼ်ႉယူႇၶႃႈဢေႃႈ။ ႁဝ်းၶႃႈဢွၵ်ႇတႃႈပႆတၢင်း ႁဝ်းၶႃႈဢမ်ႇၶႂ်ႈထူပ်းၽေး၊ ႁဝ်းၶႃႈဢမ်ႇၶႂ်ႈၺႃးၽေးၶဵၼ်ဢီႈသင်။ ဢွၵ်ႇတႃႈပႆတၢင်း ႁဝ်းၶႃႈဢမ်ႇၶႂ်ႈလူမ်ႉ၊ ႁဝ်းၶႃႈဢမ်ႇၶႂ်ႈတုမ်ႉၶႂ်ႈၺႃး၊ ႁဝ်းၶႃႈဢမ်ႇၶႂ်ႈၸဵပ်းၶႂ်ႈသႅပ်ႇ၊ ႁဝ်းၶႃႈဢမ်ႇၶႂ်ႈလူႉၶႂ်ႈတၢႆၶႃႈၼေႃႈ။ ႁဝ်းၶႃႈၶႂ်ႈၵႂႃႇလီမႃးႁွတ်ႈတႄႉတႄႉ၊ ႁဝ်းၶႃႈၶႂ်ႈလွတ်ႈၽေးၶဵၼ်တႄႉတႄႉ။ ၵူၺ်းၵႃႈ သဵၼ်ႈတၢင်းဢၼ်ႁဝ်းၶႃႈၵႂႃႇ ဢၼ်တေလႆႈပႆၼၼ်ႉ ပဵၼ်ဝႆႉၸိူင်ႉႁိုဝ် ႁဝ်းၶႃႈဢမ်ႇႁူႉဢမ်ႇႁၼ်။ ၸွင်ႇသဵၼ်ႈတၢင်းၼၼ်ႉ မီးၽေးႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉ။ ၸွင်ႇသဵၼ်ႈတၢင်းၼၼ်ႉ တဵမ်ဝႆႉတင်းၵူၼ်းႁၢႆႉၵူၼ်းမိူၵ်ႈ ၽလၵ်ႉၵူၼ်းၸူၼ် ၽေးၶဵၼ်ႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉဢမ်ႇႁၼ်လႄႈ မိူဝ်ႈပႆဢၼ်ၵႂႃႇၼၼ်ႉၸိုင် ႁဝ်းၶႃႈတေလႆႈၵူဝ်ယူႇၶႃႈၼေႃႈ။ ၵူၺ်းၵႃႈ ထႃႇဝရႃႉၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈတေပႂ်ႉလူပႂ်ႉတူၺ်းႁဝ်းၶႃႈယူႇ။ မၼ်းၸဝ်ႈတေၵႅတ်ႇၶႄႁႄႉၵင်ႈၽေးၶဵၼ်ပၼ်ႁဝ်းၶႃႈယူႇ။ ႁဝ်းၶႃႈတေဢမ်ႇလႆႈတိူဝ်ႉ တေဢမ်ႇလႆႈမၢတ်ႇ တေဢမ်ႇလႆႈၶွင်ႈ တေဢမ်ႇလႆႈလူမ်ႉ တေဢမ်ႇလႆႈၸဵပ်း တေဢမ်ႇလႆႈသႅပ်ႇ တေဢမ်ႇလႆႈလူႉ တေဢမ်ႇလႆႈတၢႆ။ ႁဝ်းၶႃႈလႆႈႁၼ် ႁဝ်းၶႃႈလႆႈၺႃး သူႇၼႃႈတႂ်ႈတႃ ၼမ်ၼႃႇတႄႉတႄႉၶႃႈ။ ပဵၵ်ႉသမ်ႉဝႃႈ သဵၼ်ႈတၢင်းဢၼ်ႁဝ်းၶႃႈၵႂႃႇၼၼ်ႉ တဵမ်ဝႆႉတင်းတၢင်းႁၢႆႉတၢင်းမိူၵ်ႈ လီၵူဝ်ၼႃႇ ၽေးၶဵၼ်ၼမ်ၼႃႇသေတႃႉၵေႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း ၵႅတ်ႇၶႄႁႄႉၵင်ႈလႄႈ ဢမ်ႇထူပ်းၽေးသင် ဢမ်ႇၺႃးတၢင်းယၢပ်ႇတၢင်းၽိုတ်ႇသင် ၵႂႃႇလူင်ႉလီလွတ်ႈလီ ၵႂႃႇလီမႃးႁွတ်ႈၼႆ လႆႈထူပ်းလႆႈၺႃးလႆႈႁၼ်မႃး ၼမ်ၼႃႇတႄႉတႄႉၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ မိူဝ်ႈႁဝ်းၶႃႈ ဢွၵ်ႇတႃႈပႆတၢင်း ၵႂႃႇတီႈလႂ်သေတႃႉၵေႃႈ ပေႃးဝႃႈႁဝ်းၶႃႈ သူးတွင်းလဝ်ႈယွၼ်းတိူင်ႇႁႃတီႈၽြႃးပဵၼ်ၸဝ်ႈ ႁဝ်းၶႃႈဢၢပ်ႈပၼ် တၢင်းၵႂႃႇတၢင်းမႃးႁဝ်းၶႃႈ သဵၼ်ႈတၢင်းႁဝ်းၶႃႈ ၵႃႈတီႈၽြႃးပဵၼ်ၸဝ်ႈလႄႈ ၵႂႃႇမႃးဝႃႈၼႆၸိုင် ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈတေၼႄပျႃးသဵၼ်ႈတၢင်းႁဝ်းၶႃႈ ဢၼ်လီဢၼ်ငၢမ်း ဢၼ်တေလူင်ႉလီလွတ်ႈလီ ဢၼ်တေလွတ်ႈၽေးၶဵၼ် တင်းသဵင်ႈတင်းမူတ်းၼၼ်ႉယူႇၶႃႈ ပီႈၼွင်ႉၶဝ်ဢိူၺ်း။ မိူဝ်ႈႁဝ်းၶႃႈႁဵတ်းၵူၼ်းၼႆႉ ဢသၢၵ်ႈလိပ်းယူႇၼႂ်းမိူင်းၵူၼ်းၼႆႉၵေႃႈ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈမီးတၢင်းဢၼ်ယၢပ်ႇၸႂ်ၶၢၼ်ၸႂ် တေလႆႈၵႂႃႇယူႇၵႃႈတီႈလႂ် တေလႆႈႁဵတ်းသင်ၵိၼ် တေလႆႈႁဵတ်းၵၢၼ်ငၢၼ်းၸိူင်ႉႁိုဝ် ႁဵတ်းၵၢၼ်ငၢၼ်းမဵဝ်းလႂ် ဢၼ်ဝႃႈၼၼ်ႉ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈၶႆႈၸႂ်ၸိၵ်းၵူႈလႄႈ မီးတၢင်းဢၼ်ယၢပ်ႇၸႂ်ၶၢၼ်ၸႂ်တႄႉတႄႉၶႃႈၼေႃႈ။ ယူႇတီႈလႂ်တေသၢင်ႇတေႃႇ ႁဵတ်းဢီႈသင်တေလႆႈလဵင်ႉတွင်ႉ ဢၼ်ဝႃႈၼၼ်ႉ မၢင်ပွၵ်ႈမၢင်ပွၵ်ႈ ႁဝ်းၶႃႈၵၢင်ၼႃႇတႄႉ ၶႆႈၸႂ်ၸိၵ်းၵူႈ ဢမ်ႇမီးဢမ်ႇႁၼ်ၼႆၵေႃႈ ယၢမ်ႈမီးၶႃႈၼေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးဝႃႈ ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃးၼၼ်ႉ မၼ်းၸဝ်ႈတၵ်းၼႄပျႃးသဵၼ်ႈတၢင်းဢၼ်လီဢၼ်ငၢမ်း ဢၼ်ႁဝ်းၶႃႈတေလႆႈၵႂႃႇ ဢၼ်ႁဝ်းၶႃႈတေလႆႈလိူၵ်ႈၵဵပ်းဢဝ် ဢၼ်ႁဝ်းၶႃႈတေလႆႈႁဵတ်း ဝႃႈၼႆၶႃႈ။ တေလႆႈယူႇတီႈလႂ် တေလႆႈႁဵတ်းႁိုဝ်ႁဵတ်းၵူၼ်းၵႂႃႇ တေလႆႈႁဵတ်းၵၢၼ်ၸိူင်ႉၼင်ႇႁိုဝ်လႄႈ လဵင်ႉတွင်ႉၵႂႃႇ လဵင်ႉလုၵ်ႈလဵင်ႉမေး ဢၼ်ဝႃႈၼၼ်ႉၵေႃႈ ၵေႃႉဢၼ်ရူဝ်ႇသေႇၵူဝ်ယမ်ထႃႇဝရႃႉၽြႃးလႄႈ ႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈၼၼ်ႉ မၼ်းၸဝ်ႈတေၼႄတၢင်းပၼ်ယူႇၶႃႈဢေႃႈ။ ဢမ်ႇလူဝ်ႇမႆႈၸႂ်ၶီၸႂ်ၶႃႈ ပီႈၼွင်ႉၶဝ်။ မၼ်းၸဝ်ႈတေဢွၼ်ႁဝ်းၶႃႈ သူင်ႇႁဝ်းၶႃႈ ႁႂ်ႈႁဝ်းၶႃႈလႆႈၵႂႃႇယူႇတီႈဢၼ်သႃႇယႃႇမူၼ်ႈပျေႃႇ ဝႃႈၼႆၵေႃႈ မၼ်းၸဝ်ႈမီးဝႆႉၵႃႈတီႈသႄႉသႃႇတီႈႁဝ်းၶႃႈယူႇၶႃႈဢေႃႈ။ ၵၢၼ်ငၢၼ်းဢၼ်တေလႆႈႁဵတ်း ဢၼ်တေလႆႈလဵင်ႉတွင်ႉတူဝ်ၸဝ်ႈၵဝ်ႇလုၵ်ႈမေးၼႆၵေႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈတေပၼ်တီႈႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈၵူၺ်းလူဝ်ႇယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးပဵၼ်ၸဝ်ႈလႄႈ သူးတွင်းလဝ်ႈယွၼ်းတိူင်ႇႁႃၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈဢွၼ်သူင်ႇၼႄပျႃးပၼ် တီႈႁဝ်းၶႃႈတေလႆႈယူႇ ၵၢၼ်ငၢၼ်းဢၼ်ႁဝ်းၶႃႈတေလႆႈႁဵတ်း ၸိူဝ်းၼၼ်ႉယူႇၶႃႈယဝ်ႉ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈမီးတၢင်းယၢပ်ႇတၢင်းၽိုတ်ႇ ၼႂ်းတၢင်းႁဝ်းၶႃႈတေလႆႈတႅပ်းတတ်းၸႂ် တေႁဵတ်းႁိုဝ် ဢမ်ႇႁဵတ်းႁိုဝ် တေၵႂႃႇႁိုဝ် ဢမ်ႇၵႂႃႇႁိုဝ် တေဢဝ်ႁိုဝ် ဢမ်ႇဢဝ်ႁိုဝ် တေပၼ်ႁိုဝ် ဢမ်ႇပၼ်ႁိုဝ် ဢၼ်ဝႃႈၼၼ်ႉ ၼႂ်းတၢင်းဢၼ်တေလႆႈတႅပ်းတတ်းၸႂ်ၼၼ်ႉၸိုင် မၢင်ၽွင်ႈမၢင်ပွၵ်ႈၼႆၵေႃႈ ႁဵတ်းယၢပ်ႇၼႃႇ တႅပ်းတတ်းယၢပ်ႇၼႃႇ ပဵၼ်ဢၼ်ၵၢင်ႇတႄႉတႄႉၶႃႈ ပဵၼ်ဢၼ်ယၢပ်ႇၸႂ်တႄႉတႄႉၶႃႈ။ တေၵႂႃႇ တေလီဢမ်ႇလီ တေယူႇ တေလီဢမ်ႇလီ၊ တေဢဝ် တေလီဢမ်ႇလီ၊ တေဢမ်ႇဢဝ် တေလီဢမ်ႇလီ၊ တေၸွမ်း တေလီဢမ်ႇလီ၊ တေဢမ်ႇၸွမ်း တေလီဢမ်ႇလီ။ မၢင်ၽဝ်ႇမၢင်ပွၵ်ႈ ပဵၼ်တၢင်းဢၼ်ယၢပ်ႇၸႂ်ၶၢၼ်ၸႂ် ၼႂ်းတၢင်းဢၼ်တေလႆႈတႅပ်းတတ်းၸႂ်ၼၼ်ႉၶႃႈ ပီႈၼွင်ႉၶဝ်ဢိူၺ်း။ ၵူၺ်းၵႃႈ ပီႈၼွင်ႉၶဝ် ထႃႇဝရႃႉၽြႃးပဵၼ်ၸဝ်ႈ မၼ်းၸဝ်ႈတေၼႄပျႃးသဵၼ်ႈတၢင်းပုၼ်ႈႁဝ်းၶႃႈယူႇဢိူဝ်ႈ။ ၽြႃးပဵၼ်ၸဝ်ႈတေလၢတ်ႈပၼ်ႁဝ်းၶႃႈ ထုၵ်ႇလီၵႂႃႇ ဢမ်ႇထုၵ်ႇလီၵႂႃႇ တေလႆႈႁဵတ်း တေဢမ်ႇလႆႈႁဵတ်း ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ မၼ်းၸဝ်ႈတေၼႄပျႃးပၼ် မၼ်းၸဝ်ႈတေလၢတ်ႈၼႄႁဝ်းၶႃႈယူႇၶႃႈယဝ်ႉ။ ၽြႃးပဵၼ်ၸဝ်ႈတေဢွၼ်သူင်ႇႁဝ်းၶႃႈယူႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ ၸူဝ်ႈႁဝ်းၶႃႈပဵၼ်ၵူၼ်းလႄႈ ဢသၢၵ်ႈလိပ်းယူႇမိူင်းၵူၼ်းၼႆႉ ႁဵတ်းၵူၼ်းယူႇၼႆႉ ၼႂ်းတၢင်းဢၼ်တေလႆႈတႅပ်းတတ်းၸႂ်ၼၼ်ႉၸိုင် ၵေႃႉဢၼ်ရူဝ်ႇသေႇၵူႈယၢမ်းထႃႇဝရႃႉၽြႃး ဢိင်ပိုင်ႈဢႃးၵူဝ်းထႃႇဝရႃႉၽြႃးၼၼ်ႉ မၼ်းၸဝ်ႈတေၼႄပျႃးသဵၼ်ႈတၢင်း သဵၼ်ႈတၢင်းဢၼ်လီဢၼ်ငၢမ်း သဵၼ်ႈတၢင်းဢၼ်တေလႆႈပဵၼ်မင်ႇၵလႃႇတၢင်းလီ ပုၼ်ႈသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မၢင်ၵေႃႉႁဵတ်းၽိတ်းႁဵတ်းပိူင် တၢင်းဢၼ်တႅပ်းတတ်းၸႂ်ၼႆႉၵေႃႈ ပဵၼ်တၢင်းဢၼ်တႅပ်းတတ်းဢၼ်ၽိတ်းဢၼ်ပိူင် ၵွပ်ႈပိူဝ်ႈဝႃႈ ဢမ်ႇတိူင်ႇၵၢဝ်ႇ ဢမ်ႇယွၼ်းၵႃႈတီႈၽြႃးပဵၼ်ၸဝ်ႈလႄႈ ဢမ်ႇလႆႈၶၢမ်ႇတၢင်းၽြႃးပဵၼ်ၸဝ်ႈၼႄပျႃးသဵၼ်ႈတၢင်း ဢမ်ႇလႆႈၶၢမ်ႇတၢင်းၽြႃးပဵၼ်ၸဝ်ႈၸွႆႈထႅမ်လႄႈ လႆႈႁဵတ်းၽိတ်းႁဵတ်းပိူင်ၵႂႃႇၼႆၵေႃႈ မီးတင်းၼမ်ၶႃႈၼေႃႈ ပီႈၼွင်ႉၶဝ်။ မၢင်ၽဝ်ႇမၢင်ပွၵ်ႈ မၢင်ၵေႃႉၼႆၵေႃႈ ၶႆႈၸႂ်ၸိၵ်းၵူဝ် ပုၼ်ႈၸၢတ်ႈၼႃႈလႄႈ မီးတၢင်းဢၼ်ယၢပ်ႇၸႂ်ၶၢၼ်ၸႂ်ၼႆၵေႃႈ မီးယူႇၶႃႈဢေႃႈ။ ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်မီးဝူတ်ႈဢပျၢတ်ႈၼမ်ၼႃႇၸိူဝ်းၼၼ်ႉ ပေႃးတၢႆ တေပဵၼ်ၵႂႃႇၸိူင်ႉႁိုဝ်။ ၵူဝ်တူၵ်းမိူင်းငရၢႆး လီၵူဝ်တႄႉၶႃႈ။ ၵူၺ်းၵႃႈ ၼင်ႇႁိုဝ်တေလွတ်ႈၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ၶႆႈၸႂ်ၸိၵ်းၵူဝ်ၸႅမ်ႇပွင်ႇ ဢမ်ႇၶိုတ်းဢမ်ႇထိုင်လႆႈၼႆၵေႃႈမီး။ ၵူၼ်းမၢင်ၵေႃႉ ၵွပ်ႈပိူဝ်ႈႁၢႆႉၼႃႇမိူၵ်ႈၼႃႇ လႆႈတူၵ်းယူႇၵႃႈၼႂ်းထွင်ႇ လႆႈၶမ်ယူႇၵႃႈၼႂ်းၶွၵ်ႈ တေႃႇၸူဝ်ႈဢသၢၵ်ႈ တေဢမ်ႇလႆႈဢွၵ်ႇသေပွၵ်ႈယဝ်ႉ။ တေလႆႈတူၵ်း တေလႆႈၶၢမ်ႇ ၼႂ်းထွင်ႇၼႂ်းၶွၵ်ႈၼၼ်ႉ တေႃႇၸူဝ်ႈဢသၢၵ်ႈ ဢမ်ႇမီးလွင်ႈတၢင်းဢၼ်တေလွတ်ႈလႄႈ မၼ်းတေလႆႈႁဵတ်းၸိူင်ႉၼင်ႇႁိုဝ် ႁႂ်ႈၶွၼ်ဝိၺိၺ်ႇမၼ်း ပေႃးလွတ်ႈတၢမ်ႇမိူင်းငရၢႆးၶႃႈလႃႇ။ ဝူတ်ႈဢပျတ်ႈၼၵ်းထၢၼ်ႇၼႆႉ။ ၵူၺ်းၵႃႈ ၵေႃႉဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ တိူင်ႇၵၢဝ်ႇတီႈထႃႇဝရႃႉၽြႃး တွင်းပၢၼ်ႇတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၵႃႈတီႈထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ ၵေႃႉၼၼ်ႉၸိုင် တေလႆႈၶၢမ်ႇတၢင်းထႃႇဝရႃႉၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းမၼ်း တင်းသဵင်ႈတင်းမူတ်းလႄႈ ၸူဝ်ႈၼႃႈၸၢတ်ႈၼႃႈမႃး ၶွၼ်ဝိၺိၺ်ႇမၼ်း တၵ်းလႆႈၵတ်းယဵၼ်ၶျၢမ်းသႃႇ ၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ဝႃႈၼႆယူႇၶႃႈဢေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ သဵၼ်ႈတၢင်းဢၼ်တၵ်းလႆႈၵတ်းယဵၼ်ၶျၢမ်းသႃႇၼၼ်ႉၵေႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈၼႄပၼ်ဝႆႉယူႇၶႃႈ။ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသုၼၼ်ႉ တေဢမ်ႇလူႉဢမ်ႇသုမ်းသေၵေႃႉ၊ ၵေႃႉဢၼ်ယုမ်ႇမၢတ်ႈၽြႃးၸဝ်ႈယေႇသုၼၼ်ႉ တေဢမ်ႇတူၵ်းမိူင်းငရၢႆးသေၵေႃႉ၊ ၵေႃႉဢၼ်ၸွမ်းလင်ၸဝ်ႈယေႇသု ယုမ်ႇမၢတ်ႈဢိင်ပိုင်ႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉ တေလႆႈၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ထႃႇဝရႃႉၽြႃးၵူႈၵေႃႉ ဝႃႈၼႆ။ ထႃႇဝရႃႉၽြႃးပဵၼ်ၸဝ်ႈ ၼႄပၼ် သဵၼ်ႈတၢင်းဢၼ်လီဢၼ်ငၢမ်း သဵၼ်ႈတၢင်းဢၼ်ထွတ်ႈဢၼ်မျၢတ်ႈ သဵၼ်ႈတၢင်းဢၼ်တေလႆႈၵတ်းယဵၼ်ၶျၢမ်းသႃႇၼၼ်ႉၶႃႈယဝ်ႉ ပီႈၼွင်ႉၶဝ်။ ၵေႃႉဢၼ်ၸွမ်းသဵၼ်ႈတၢင်းထႃႇဝရႃႉၽြႃးၼၼ်ႉ တေလႆႈၵတ်းယဵၼ်ၶျၢမ်းသႃႇ ၼႂ်းၽုင်ႇမိူင်းၵၢင်ႁၢဝ် ၸၢတ်ႈၼႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ဢွၼ်ၵၼ်ၶုၵ်းၸႂ်လႆႈ ၶေႃႈၵႂၢမ်းၵတိတော်မြတ် ၽြႃးပဵၼ်ၸဝ်ႈ ဢၼ်မီးဝႆႉဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ရူဝ်ႇသေႇၵူႈယၢမ်း ထႃႇဝရႃႉၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈတၵ်းၼႄပျႃးသဵၼ်ႈတၢင်း ဢၼ်လီဢၼ်ငၢမ်း ဢၼ်မၼ်းလီလိူၵ်ႈၵဵပ်းဢဝ်ၼၼ်ႉ ၵႃႈတီႈမၼ်းဢေႃႈ ဢၼ်ဝႃႈၼၼ်ႉ ဢွၼ်ၵၼ်ၶုၵ်းၸႂ်လႆႈလႄႈ ႁဝ်းၶႃႈပီႈၼွင်ႉတႆးၵူႈၵေႃႉ ၽူႈထွမ်ႇငိၼ်းႁဝ်းၶႃႈ ဢွၼ်ၵၼ်မီးတၢင်းဢၼ်ရူဝ်ႇသေႇၵူႈယၢမ်း ထႃႇဝရႃႉၽြႃးပဵၼ်ၸဝ်ႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈလႄႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ဢွၼ်သူင်ႇၼႄတၢင်း ၵႅတ်ႇၶႄႁႄႉၵင်ႈၽေးၶဵၼ် ပၼ်မင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ်လႄႈ ႁႂ်ႈလႆႈယူႇလူင်ႉလီလွတ်ႈလီ ႁႂ်ႈလႆႈၵႂႃႇလီမႃးႁွတ်ႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းၶႃႈ ဝႃႈၼႆ။ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ပီႈၼွင်ႉၶဝ်ဢိူၺ်း ၶႂ်ႈၸႂ်သဵင်ႈၸႃႉတူၺ်း သဵၼ်ႈတၢင်းႁဝ်းၶႃႈ ဢၼ်ပႆၵႂႃႇၼႆႉ ႁဝ်းတေႁွတ်ႈထိုင် မိူင်းၵၢင်ႁၢဝ်လႆႈႁိုဝ်။ ယၢမ်းမိူဝ်ႈလဵဝ်ၼႆႉ ၶႂ်ႈသႂ်ႇၵမ်းလဵဝ် ၼင်ႇႁိုဝ်ၵႃႈ လႆႈၶဝ်ႈမိူင်းၵၢင်ႁၢဝ် ႁဝ်းၶႃႈလူဝ်ႇယိူင်းမၢတ်ႈဢိင်ပိုင်ႈၸဝ်ႈ ယေႇသုၸဝ်ႈၶရိတ်ႉ ယေႇသုၸဝ်ႈ ႁဝ်းတၵ်းႁွတ်ႈထိုင် မိူင်းၵၢင်ႁၢဝ်ၶျၢမ်းသႃႇ ဢသၢၵ်ႈထႃႇဝရႃႉ ႁဝ်းၶႃႈလႆႈယဝ်ႉ။ ပီႈၼွင်ႉၶဝ်ဢိူၺ်း ၶႂ်ႈၸႂ်သဵၼ်ႈသၢႆတူၺ်း သဵၼ်ႈတၢင်းႁဝ်းၶႃႈ ဢၼ်ပႆၵႂႃႇၼႆႉ ႁဝ်းတေႁွတ်ႈထိုင် မိူင်းၵၢင်ႁၢဝ်လႆႈႁိုဝ်။ ယၢမ်းမိူဝ်ႈလဵဝ်ၼႆႉ ၶႂ်ႈၸႂ်ၵမ်းလဵဝ် ၼင်ႇႁိုဝ် ၵႃႈလႆႈၶဝ်ႈမိူင်းၵၢင်ႁၢဝ် ႁဝ်းၶႃႈလူဝ်ႇယိုၼ်ႈ မၵ်းဢိင်ပိုင်ႈၸဝ်ႈ ယေႇသုၸဝ်ႈၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈလႄႈ ႁႂ်ႈႁဝ်းႁွတ်ႈထိုင် မိူင်းၶျၢမ်းသႃႇဢေႃႈ။ သဵၼ်ႈတၢင်းလေႃးၵႃႉ မီးသဵၼ်ႈတၢင်းသွင်မဵဝ်း၊ သဵၼ်ႈဢၼ်ၼိုင်ႈသၢၼ်ၵႂႃႇမိူင်းၵၢင်ႁၢဝ်၊ သဵၼ်ႈတၢင်းႁၢႆမိူင်း ဢၼ်ၽိတ်းပိူင်ဢပျတ်ႈ ၶၢမ်ႇတၢင်းသႅတ်ႇသေ ၼႂ်းမိူင်းၼရၢႆး။ ပီႈၼွင်ႉဢိူၺ်း ပေႃးယုမ်ႇမၢတ်ႈယေႇသု ႁဝ်းတၵ်းလႆႈၶၢမ်ႇ သူးၵျေးၸူးၸဝ်ႈ ႁဝ်းတၵ်းႁွတ်ႈထိုင် မိူင်းၵၢင်ႁၢဝ်ၶျၢမ်းသႃႇ ဢသၢၵ်ႈထႃႇဝရႃႉ ႁဝ်းၶႃႈလႆႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။